မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁႅင်းထၢတ်ႈတူဝ်ၼပ်ႉ မႃးထိုင် 80 ၶႃႈဢေႃႈ၊ မႃးထိုင် 80 ဢမ်ႇၼၼ်ၵေႃႈ 08။ ပေႃးဝႃႈ ၵေႃႉလႂ်ၸႂ်ႉတူဝ်ၼပ်ႉ 08 80 ယူႇဝႆႉၼႂ်းမၢႆၸၢၵ်ႈလၢတ်ႈၼႃႇ ၸႂ်ႉတီႈလႂ်ၵေႃႈလီ တီႈပွင်ႇမၼ်း ဢထိပ်ႉပႄႇမၼ်း မိူၼ်ၵၼ်ၶႃႈ။ တူဝ်ၼပ်ႉ 08 80 ၵူၼ်းၸႂ်ႉတူဝ်ၼပ်ႉၼႆႉ ပဵၼ်ၵူၼ်းႁတ်းႁၢၼ် ပဵၼ်ၵူၼ်းလႅတ်းသႅဝ်း ပဵၼ်ၵူၼ်းဢမ်ႇၵူဝ်ၽႂ် ပဵၼ်ၵူၼ်းဢၼ်ဝူၼ်ႉၵၢၼ်ယႂ်ႇ ႁဵတ်းၵၢၼ်ယႂ်ႇ ပဵၼ်ၵူၼ်းဢၼ်ႁဵတ်းသင်ၵေႃႈ ဢမ်ႇၵူဝ်သင် ဢမ်ႇၵူဝ် လွင်ႈၵူဝ်ဢမ်ႇမီး ပဵၼ်ၵူၼ်းဢၼ်ႁဵတ်းၵၢၼ်သင်ၵေႃႈ ႁဵတ်းၼမ် ႁဵတ်းတႄႉ ႁဵတ်းတႄႉတႄႉဝႃႈဝႃႈ ပဵၼ်ၵူၼ်းဢၼ်ဝူၼ်ႉလွင်ႈတႃႇႁဵတ်းၵၢၼ်ယႂ်ႇၵၢၼ်လူင် ၸႂ်ၵႂၢင်ႈ ၸႂ်ႁတ်းၸႂ်ႁၢၼ် မီးတၢင်းဝူၼ်ႉ တွၼ်ႈတႃႇလိူဝ်ပိူၼ်ႈၵူႈမဵဝ်းမဵဝ်း ဢမ်ႇဝႃႈႁဵတ်းလွင်ႈသင် ဝူၼ်ႉတႃႇတေယူႇၼိူဝ်ပိူၼ်ႈ လႄႈ လိူဝ်ပိူၼ်ႈၵူႈလွင်ႈၵူႈတၢင်းၼၼ်ႉၶႃႈယဝ်ႉ။ တူဝ်ၼပ်ႉ 08 80 လႆႈဝႃႈပဵၼ်တူဝ်ၼပ်ႉ ပဵၼ်ၵူၼ်းႁတ်းႁၢၼ် ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ လႆႈဝႃႈပဵၼ်ၵူၼ်းဢၼ်ယူႇၼိူဝ်ပိူၼ်ႈဝႆႉ ၵူႈတီႈတီႈၼၼ်ႉၶႃႈယဝ်ႉ။ ၵူၺ်းၵႃႈ တူဝ်ၼပ်ႉ 80 08 ဝူၼ်ႉလွင်ႈယႂ်ႇ ႁဵတ်းလွင်ႈယႂ်ႇ ၶိုင်ပွင်လွင်ႈယႂ်ႇယူႇသေတႃႉၵေႃႈ ၵွပ်ႈပိူဝ်ႈ ၵူၼ်းႁဵတ်းဢၼ် 08 ၼႆႉ ပၢႆးဝူၼ်ႉ ဢမ်ႇပေႃးၶႂ်ႈလွပ်ႈၶွပ်ႇလီ။ ၼႂ်းၼၼ်ႉၵေႃႈ ပေႃးဝႃႈၶႂ်ႈႁႂ်ႈၵၢၼ်ဢွင်ႇ တေလႆႈမီးၵူၼ်းၸွႆႈဝၢင်းၽႅၼ် ႁႂ်ႈလွပ်ႈၶွပ်ႇ ၵူႈလွင်ႈလွင်ႈ ၵူႈပၢႆးပၢႆး ၸင်ႇၵွႆႈမီးလွင်ႈဢွင်ႇမၢၼ်ၶႃႈယဝ်ႉ။ ၼႂ်းတူဝ်ၼပ်ႉ 08 80 ၼႆႉ ၵၢၼ်ယႂ်ႇ ငၢၼ်းယႂ်ႇ တၢင်းဝူၼ်ႉယႂ်ႇ တၢင်းႁတ်းႁၢၼ် ၼႆၵေႃႈ တဵမ်ထူၼ်ႈယူႇ။ ၵူၺ်းၵႃႈ လႆႈသတိယေႃးၵႃႇ ယေႃးၵႃႇတၢင်းပဵၼ် ၸၢင်ႈမီးဢၼ်လၢၵ်ႇလၢၵ်ႇလၢႆးလၢႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈၸႂ်ၼႆၵေႃႈ ပႅၵ်ႇပိူင်ႈၵူၼ်းဢိုၼ်ႇဝႆႉ ပႅၵ်ႇပိူင်ႈပိူၼ်ႈဝႆႉ ဢမ်ႇပေႃးမိူၼ်ပိူၼ်ႈ။ လွင်ႈဢႃႇရူမ်ႇ လွင်ႈၸႂ် ၸိူဝ်းၼႆႉ ၼမ်ႉၸႂ် တၢင်းႁဵတ်းတၢင်းသၢင်ႈ လွင်ႈယူႇလွင်ႈသဝ်း ပႅၵ်ႇပိူင်ႈၵၼ်တင်းပိူၼ်ႈဝႆႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈၸႂ်ႉ 08 80 ၼႆႉ လူဝ်ႇလႆႈသတိ ယေႃးၵႃႇတၢင်းပဵၼ် လႄႈ တၢင်းပၢႆးၸႂ် ႁႂ်ႈလႆႈမီးသတိဝီႇရိယလီလီ။ ပေႃးဝႃႈ ၸၢင်ႈပဵၼ်ယေႃးၵႃႇ လၢၵ်ႇလၢၵ်ႇလၢႆးလၢႆးၵေႃႈ ပဵၼ်လႆႈ၊ ၸၢင်ႈပဵၼ်ၵူၼ်းႁူဝ်ၸႂ် ဢမ်ႇမိူၼ်ပိူၼ်ႈၵေႃႈ ပဵၼ်လႆႈ။ မၢင်ၵေႃႉၵေႃႈ ပေႃးပဵၼ်ၵူၼ်းဢၼ်မၵ်ႉလဝ်ႈ ၵိၼ်လဝ်ႈ ပေႃးၼႆၸိုင် တေပဵၼ်ၵူၼ်းဢၼ်မၵ်ႉလဝ်ႈ ၵိၼ်လဝ်ႈၼမ်လိူဝ် ၸၢင်ႈပဵၼ်ယေႃးၵႃႇ ဢၼ်မႃးၸွမ်းတင်းလဝ်ႈၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် 08 80 ၼႆႉ ၽႂ်လႂ်ၸႂ်ႉၼႆၵေႃႈ တေလႆႈမီးသတိဝီႇရိယ ႁႂ်ႈဝူၼ်ႉလွပ်ႈၶွပ်ႇလီလီ ၸင်ႇၵွႆႈတေလီၶႃႈဢေႃႈ။ မႂ်ႇသုင်ၶႃႈ။